ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ထိုင် ပီႈၼွင်ႉၼွင်ႉပီႈႁဝ်းၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၼ်ၼၼ်ႉ တၼ်းသမ်ႉယႃႉ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႉႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မီး သမ်ႉၼႆဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆးဢွၼ်ႇ ၽၢၼ်ႇမိူင်းၼႆႉ ၽၢၼ်ႇၼႃႈမိူင်း။ မၢင်ပွၵ်ႈၶႅၼ်းၼႃႇ ၼႂ်းပႃႇလႅတ်ႇၶႅၼ်ႇလိၼ် ၵႅၼ်ႇၸႂ်ၶုၼ်ဝဵင်းတီႈၽဵဝ်ႈ မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃးဢမ်ႇႁၼ်မိုင်းပွင်ထိုင်။ ၸိူင်ႉၸၢတ်ႈပၢၼ်လုၵ်ႈလၢၼ်ပီႈၼွင်ႉႁဝ်းၼႆႉ မၼ်းမဝ်တေႃႇတေႃႇ ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ် ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ်လႃႇၼႆ လႃႇၼႆၼေႃႈ။ သင်ဝႃႈ မၢင်ၼိူဝ်မၢင်လႂ် တႃပေႃးလဵၼ်ႈလၢႆ ၵမ်းဝႃႈတၵ်းသၢႆ ၵမ်းဝႃႈၼွၵ်ႈပုၼ်ႉ ပေႃးသႃႇသုၼ်ႇႁုၼ်ႇ မၢင်မိူဝ်ႈယႃႉပုၼ်ႉၶေႃးမိုဝ်း ဢလိုဝ်း ဢလိုဝ်း ပႄႉယူႇယၢပ်ႇၶၢၼ် တုၵ်ႉသႂ်လူင်။ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ်ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းရူတ်ႇမႃးၸႅတ်ႈထတ်းၼႃႇဝႆႉ။ ၽႂ်ၵေႃႈလႆႈၵေႃႈ ၶီႈယၢမ်ႈယႃႉ ပိူၼ်ႈမႃးတီႉယွပ်းတီႈၼႂ်း သုမ်ႉဢွပ်ႇမႃးၵၢင်လဵၵ်း ၽိူၵ်ႇတူၵ်းမႃးၶွၵ်ႈၵွင်မိူင်း။ ၵမ်းၼၼ်ႉ ပေႃႈၵေႃႈၽၢတ်ႇလုၵ်ႈ လုၵ်ႈၵေႃႈၽၢတ်ႇမေး ၼႂ်းၵႄႈတမ်းရူတ်ႇ ပိူၼ်ႈတူတ်ႇႁွင်ႉဢဝ်ယိုတ်းသႂ်ႇၶွၵ်ႈ မၢင်ပွၵ်ႈၵေႃႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်းထုတ်ႇဢွၵ်ႇထွင်ႇ ၽွင်းၼမ်ႉတႃလႆယၢမ်းဢိူင်ႇ။ ၶိူင်ႈဢႃႇဝူၼ်ႉတူၺ်းလူ မၢင်ပွၵ်ႈ ၸွၵ်းလႅၼ်ႈဝႅၼ်ႈၶၢမ်ႈမိူင်းႁွင်ႇၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ၽဝဢၼ်တႆးႁဝ်းလႆႈၶၢမ်ႈၼႃႈ ဢမ်ႇယူႇသႃႇသေမိူဝ်း ၵွပ်ႈပိူဝ်ႈဝႃႈလႆႈၽၢႆႇဝၢၼ်ႈယၢၼ်မိူင်းမၼ်းၼၼ်ႉ ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝၼ်း ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသေတီႉယွပ်း မႃးၵွပ်ႈဢမ်ႇလႆႈပွင်ၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း သိူဝ်ႈၶူဝ်းထူင်ၼႆ။ ႁူင်းဢမုၵ်ႉၸုမ်းၸႃႉႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်း ၽိူၵ်ႇၼိူဝ်ၼမ်ႉၼႂ်းၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ ၸၢႆးယႃႈလႄႈယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ။ မၢင်ပွၵ်ႈ ပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်း မႃးတႃႇယုမ်ႇဢႃႇၼႃႇ ၵူဝ်ပိူၼ်ႈထူဝ်းၸႅင်ႈ တမ်းရူတ်ႇၸွမ်း သွၵ်ႈၸွမ်းႁႃၼႆ ၼႆၼေႃႈ။ လုၵ်ႈႁၢၵ်ႈပဵၼ်လုၵ်ႈၸၢင်ႈ ၶမ်းလႅင်ပဵၼ်ထူဝ်ႇၼဝ်ႈ လုၵ်ႈမူင်ႈၵေႃႈမူင်ႈပႅင်း လုၵ်ႈမႅင်ႇၵေႃႈမႅင်ႇႁၵ်ႉ လုၵ်ႈလၢင်းႁူႉၶေႃႈ ၵွပ်ႈပေႃႈမႄႈမေႃသွၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းၶႃႈ ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈ ယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁူမ်ၸူမ်းႁပ်ႉတွၼ်ႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com မဝ်ႇၵႃး တီႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ လႆႈသိုပ်ႇသျႄးၵၼ်ၵႂႃႇ ၸွမ်းမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸွမ်းၵၼ် ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁိုင် ၶမ်ႈတၢင်ႇလႄႈ ထိုင်ၶမ်ႈသင်ၵႂႃႇၼႆ ၵွပ်ႈသင်လႄႈ ၶမ်ႈၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ မိူဝ်ႈဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁိုင် လႄႈ ထိုင်ၶမ်ႈသင်ၵႂႃႇၼႆ ၵွပ်ႈသင်လႄႈ ၶမ်ႈၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ ဢေႃႈ ယႃႇပေၼေႃႈ ငိုၼ်းၽၼ်းၼၼ်ႉ ၸႃႉလႃႈ တီႈဢၼ်ႁပ်ႉၽႂ် ၵေႃႈလႆႈသင်ႇယႂ်ႇ ႁပ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်ႈၼွင်ႉၵေႃႈလဵဝ်ၵူၺ်း ပႆႇလႆႈၼမ်ၸႂ် မွၵ်ႇၶွင်ၶမ်ႈၼွင်ႉဢွၼ်ႇပီႈႁိူၺ်း။ ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇပႅတ်ႈ ၶမ်ႈၶၢင်ႈသေလႄႈ ႁူပ်ႉၺႃးယဝ်ႉ ၶမ်ႈၸႂ်ၼမ်။ ၼမ်လိူဝ်ထၢၼ်ႈလႂ်ၵေႃႈ တွၼ်ႈထၢင်ႇတေလႆႈ ပဵၼ်ၸႂ်လႆႈယဝ်ႉ။ ဢၼ်ၵူၼ်းဢွၼ်ႇပီႈၼၼ်ႉ ၸူမ်းၼိုင်ႈယဝ်ႉ ယိင်းဢႃႈ။ တွၼ်ႈတႃႇ ယိင်းတေဝၢႆးလင် ၸၢႆးယိင်းၸၢႆးသေ မိူဝ်းႁပ်ႉၵူၼ်းၵေႃႉမႂ်ႇ ဢၼ်ဝႃႈၼၼ်ႉၼႆၵေႃႈ ပီႈပွႆႇဝၢင်းၵၼ်ယဝ်ႉ ၶၢမ်ႇႁၵ်ႉပိူၼ်ႈ ယိင်းမိူဝ်းလႃႈ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ဢွၼ်ႇၸၢဝ်းၼႃႈ တီႈဢၼ်ႁၵ်ႉၽႂ် ၵေႃႈလႆႈၸႂ်ယႂ်ႇ ႁၵ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းႁဝ်းၶႃႈ တၢၼ်ႇလီလႆႈမႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇ ၵဝ်ႇၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈယဝ်ႉၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်း ၸွမ်းၵၼ်ၵူႈတီႈၵူႈတၢင်းဢေႃႈ။ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၸွမ်းလူ ၸွမ်းတူၺ်း ၸွမ်းၽတ်း ၸွမ်းႁေႃး ၸွမ်းထွမ်ႇ ၸွမ်းယိၼ်း သိုပ်ႇသၢၼ်တိုဝ်းၵမ် တင်းယိင်းလႄႈၸၢႆး ႁႂ်ႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇ ၼမ်ႉၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ႁႂ်ႈမေႃလူတူၺ်းၽတ်းႁေႃး တႅမ်ႈလိၵ်ႈတႆး ႁႂ်ႈလႆႈၵၼ်သေလႄႈ ၼမ်ၼမ်ဢေႇဢေႇ ဢဝ်ၵမ်ၵုသူဝ်ႇ ဝႃႇသၼႃႇ ပႃႇရမီႇ ပိင်ႇၺႃႇၺၢၼ်ႇႁဝ်း ပဵၼ်လႆႈၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇလီပွႆႇတၢင်းလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလီပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီၸင်းလီၸၢၼ်း တေႃႇၸိူဝ်ႉၶိူဝ်းတႆး ငဝ်ႈႁၢၵ်ႈၸိူဝ်ႉၸၢတ်ႈ ပူႇဢွၼ်ပၢၼ်ၼၢႆး ၶွင်ၶိူဝ်းတႆးႁဝ်းၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇ ၵဝ်ႇၵႂၢမ်းတႆးပၢၼ်ၵဝ်ႇ မိူဝ်ႈၼႆႉၵေႃႈ လႆႈလွမ်မူၼ်ႈတူၼ်ၸႂ်ပၼ်ဝႃႈ မိူဝ်ႈဝၼ်းႁဝ်းႁၵ်ႉၵၼ် ပီႈၼွင်ႉႁဝ်းၶႃႈ ၵႂၢမ်းၶွင်ၸၢႆးငဝ်းလိူၼ်ၶႃႈ တီႈလႆႈၶုၵ်းၶူၼ်ႉဝူၼ်ႉဝႆႉပၼ်ႁဝ်းသေလႄႈ တႃႇဝုၼ်ႇပုၼ်ႈၽွၼ်း တူဝ်ၶိင်းၶွင်ၸၢႆးငဝ်းလိူၼ်တႄႉ လႆႈလူႉႁၢႆတၢႆၵႂႃႇပႅတ်ႈႁဝ်းယဝ်ႉ လႆႈၶိုၼ်းပဵၼ်ပွၵ်ႈမိူဝ်းပဵၼ် လိၼ်ၼမ်ႉလူမ်းၾႆး မိူၼ်ၼင်ႇၵဝ်ႇယဝ်ႉ။ ၵူၺ်းၼႃႇဝႃႈ ၶေႃႈၵႂၢမ်းဝၢၼ် တႃႇႁဝ်းတေၶုၵ်းၶူၼ်ႉဝူၼ်ႉထိုင်ဝႃႈ ၵၢၼ်ႁၵ်ႉၵၼ်တင်းပဵၼ်ၵူၼ်းဢၼ်ဝႃႈၼၼ်ႉ မွင်ၵေႃႉလႆႈႁၵ်ႉပႅင်းၵၼ် လႆႈပဵၼ်ၸူႉၵၼ် မိူဝ်ႈတိုၵ်ႉယူႇၼႂ်းႁူင်းႁဵၼ်းလဵဝ်ၵၼ်ၼႄႇ ယူႇၼႂ်းၸၼ်ႉၸွမ်ၼႄႇ ႁဵၼ်းလိၵ်ႈၸုပ်ႈလဵဝ်ၵၼ်ၼႄႇ ဝႃႇသၼႃႇၼၼ်ႉ လႆႈယူႇပဵၼ်ၵေႃႉႁၵ်ႉၵၼ် ၼႂ်းပၢၼ်တီႈယူႇႁူင်းႁဵၼ်း ၼႂ်းပၢၼ်တီႈယူႇၸၼ်ႉၸွမ်ၸွမ်ၵၼ် ၵႃႈၼၼ်ႉၵူၺ်း။ ၵမ်းလိုၼ်းသုတ်းမႃး ၵွပ်ႈပိူဝ်ႈဝႃႈ ဝႃႇသၼႃႇၼၼ်ႉ ဢမ်ႇလႆႈထွင်ႇပိူင်မႃးပၼ် မိူဝ်ႈၽွင်းယၢမ်း ဢႃႇယုဝႃႇသၢၵ်ႈလႆႈ 24 25 မႃးယဝ်ႉ ႁဵတ်းႁႂ်ႈၽၢတ်ႇၽႄၵႂႃႇ ၵေႃႉတီႈၵေႃႉတၢင်း မွင်ၵေႃႉၵွပ်ႈပိူဝ်ႈ ၽူႈယႂ်ႇၵူၼ်းလူင် ပဵၼ်ၽူႈသၢၼ်ၶတ်း မွင်ၵေႃႉၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းဢမ်ႇတဵတ်ႈဢမ်ႇယဵၼ်သေလႄႈ လႆႈပၢႆႈပႅတ်ႈၵၼ် ၵႂႃႇၵေႃႉတီႈၵေႃႉတၢင်း ႁဵတ်းႁႂ်ႈဝႃႇသၼႃႇၼၼ်ႉ ၵူၼ်းသွင်ၵေႃႉ ဢမ်ႇလႆႈပဵၼ်ၽူဝ်ပဵၼ်မေး ဢမ်ႇလႆႈတႄႇၼႃႈႁိူၼ်းတႃယေးၸွမ်းၵၼ်သေလႄႈ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇႁိူၼ်းၽၢတ်ႇယေး ၽၢတ်ႇပီႈၸေးမႃး ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ မၼ်းၵေႃႈၵဵဝ်ႇလူၺ်ႈလွင်ႈ ၵၢမ်ႇၵုသူဝ်ႇ ဝႃႇသၼႃႇတၢင်းပဵၼ်ၵူၼ်း ဝႃႇသၼႃႇတၢင်းပဵၼ်ၵူၼ်း တေႁူပ်ႉထူပ်းထိုၵ်ႇ ယူႇလီမၢၵ်ႈမီးၼႄႇ တေတူၵ်းယၢပ်ႇတူၵ်းၵိၼ်းၼႄႇ ပဵၼ်ၵူၼ်းႁၢင်ႈၸႃႉ ပဵၼ်ၵူၼ်းၽၢၼ်ၼႄႇ မၼ်းၵေႃႈယူႇတီႈပၢၼ်ၵူၼ်း ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် မေႃၵႅမ်ႇမႃးၶတ်းၸႂ် ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း။ ဝႃႇသၼႃႇၵုသူဝ်ႇ ဢမ်ႇမီးႁၢင်ႈတီႈတေဢဝ်မႃးတူႉတႅၵ်ႇတႅင်ႇၼိူင်းၵၼ်လႆႈ တေမႃးၶေႉမႃးၶဵင်ႇၵၼ်ၵေႃႈဢမ်ႇလႆႈ မၼ်းယူႇတီႈတူဝ်ၶွင်ၵူၼ်းၵေႃႉၼၼ်ႉ ၽူဝ်ၵေႃႈၽူဝ် မေးၵေႃႈမေးၶႃႈ၊ လွင်ႈလုၵ်ႈလၢင်းၵေႃႈ လွင်ႈလုၵ်ႈလၢင်းၶႃႈ။ ၼိူဝ်ၼင်ႇမီးၼႂ်းၶၢဝ်းတၢင်းဢႃႈ ႁဝ်းတေလႆႈပွင်ၵၢၼ်လီၵွင်းမူးၵုသူဝ်ႇၸွမ်းၵၼ်။ ၸိူဝ်ႉၸႃႉပိူၼ်ႈမီးဢလၢင်းၵုသူဝ်ႇၵဝ်ႇ ပိူၼ်ႈၵေႃႈမီးတၢင်းသတ်ႉထႃႇ ၸေႇတၼႃႇၸိုမ်း ၸွႆႈၵၼ်ႁူမ်ႈႁွမ်းပွင်။ ၵူၺ်းၼႃႇဝႃႈ ၸိူဝ်ႉၸႃႉပိူၼ်ႈမီးဝႃႇသၼႃႇၵုသူဝ်ႇထိုၵ်ႈ တေႃႇႁႂ်ႈႁဝ်းၽိတ်ႈမွၵ်ႇလၢတ်ႈတၢၼ်ႇလႂ် ပိူၼ်ႈၵေႃႈၵွင်ႈလင်ပႅတ်ႈ ဝိၼ်ႇဝၢႆႇၼႃႈပႅတ်ႈ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇၶႂ်ႈသၢင်ႈၵုသူဝ်ႇၽွၼ်းလီ ဢမ်ႇၶႂ်ႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူႈသမ်ႇၵူႈလွင်ႈ တႃႇႁဝ်းတေယူႇလီမၢၵ်ႈမီးၵႂႃႇ တေဢဝ်မိူဝ်ႈလဵဝ်ၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ပေႃးႁဵတ်းႁၢင်ႈသၢင်ႈပွင်ႁဵတ်းဝႆႉထႃႈ မိူဝ်းၼႃႈၵေႃႈ တၵ်းတေလႆႈၸၢမ်းၸေႈၸိမ်ယူႇယဝ်ႉဝႃႈ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းႁဵတ်းၸိူင်ႉၼင်ႇႁိုဝ် ႁဝ်းထိုင်လႆႈတူၵ်းယၢပ်ႇတူၵ်းၵိၼ်း၊ ႁဝ်းႁဵတ်းၸိူင်ႉၼင်ႇႁိုဝ် ၵွပ်ႈဢီႈသင် ႁဝ်းထိုင်လႆႈတူၵ်းယၢပ်ႇတူၵ်းၽၢၼ် ထိုင်လႆႈၽၢတ်ႇပေႃႈၽၢတ်ႇမႄႈ ထိုင်လႆႈယူႇၸွမ်းပေႃႈၸွမ်းမႄႈ ထိုင်လႆႈယူႇၸွမ်းလုၵ်ႈၸွမ်းလၢင်း ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈလွင်ႈၵုသူဝ်ႇလႄႈဢၵုသူဝ်ႇတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်းတီႈႁဝ်းလႆႈပဵၼ်ၵူၼ်း ႁဝ်းမီးၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယ ဝၸီႇ မၼေႃးၵၢမ်ႇ ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸႅင်ႈ တၢင်းလႅင်းပၢင်ႇပၢၼ်ပဵၼ်ၵူၼ်း တၢင်းဝူၼ်ႉၼင်ႇႁိုဝ်တေလီ တၢင်းႁဵတ်းၼင်ႇႁိုဝ်တေလီ တၢင်းလၢတ်ႈၼင်ႇႁိုဝ်တေလီ သဵတ်ႈၸႃႇတြႃးဢေႃႈ တီႈတေထွင်ႇပိူင်ႈပၼ်ႁဝ်း တီႈႁဝ်းၶႃႈလႆႈၶိုင်ပွင် ပိုၼ်ၽႄႈပျႃးၼႄပၼ် လုၵ်ႈလၢၼ်ပီႈၼွင်ႉတႆး ၽူႈထွမ်ႇယိၼ်းႁဝ်းၶႃႈ ၵူႈဝၢၼ်ႈၵူႈမိူင်း တေလႆႈသျႄးပၼ်ပႃးၵေႃႈ လႆႈၵုသူဝ်ႇယႂ်ႇၼႃႇ ၵွပ်ႈပိူဝ်ႈႁဝ်းဢဝ်တၢင်းႁိူင်းပိူင်းသႂ် ထွင်ႇပိူင်ႈပၼ် တၢင်းမၢၵ်ႇဢွၵ်ႇဢေႃပၢႆးဝူၼ်ႉ မၼေႃးၵၢမ်ႇၶွင်ၵူၼ်း။ ပေႃးၵူၼ်းၵေႃႉၼၼ်ႉ မၼေႃးၵၢမ်ႇ ၸႅတ်ႈၸၢင်ႇ လႅင်းသႂ်ယဝ်ႉ ဢူဝ်ႈ တၢင်းဝူၼ်ႉၵေႃႈတေလီၶႃႈ တၢင်းႁဵတ်းၵေႃႈတေလီၶႃႈ တၢင်းလၢတ်ႈၵေႃႈတေလီၶႃႈ တေဢမ်ႇပၼ်တၢင်းၶီတေႃႇတူဝ်ၸဝ်ႈၵဝ်ႇ တေဢမ်ႇပၼ်တၢင်းၶီတေႃႇၽႂ် ၵူၼ်းၸွမ်းႁိမ်းႁွမ်းလႄႈ ၼႂ်းဝၢၼ်ႈၼႂ်းမိူင်း ၼႂ်းၸိူဝ်ႉၼႂ်းၶိူဝ်းထႅင်ႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉပိူၼ်ႈ ဢမ်ႇၶႂ်ႈထွမ်ႇၶႂ်ႈယိၼ်း ဢမ်ႇၶႂ်ႈလူၶႂ်ႈတူၺ်း ၶႂ်ႈၽတ်းၶႂ်ႈႁေႃး ပိူၼ်ႈၵေႃႈ မီးၸႂ်မၢၵ်ႇႁူဝ်ၸႂ် တီႈမၼ်းပဵၼ်တၢင်းတီႈလပ်းသိင်ႇၽိတ်း ႁၼ်ပိူၼ်ႈတုၵ်ႉၶ ၵေႃႈထၢင်ႇလဵၵ်ႉထိူမ်လူင် ပေႉၵိၼ်ပိူၼ်ႈ ႁႅမ်ႁႅမ်ငႅၼ်းငႅၼ်းႁၢင်ႈပိူၼ်ႈ ႁၼ်ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လႆႈပဵၼ်ၶိင်းသထေးၼၢႆးသထေး ၵေႃႈသေႇၼေႇယႃႉ တဝ်ႈၵဝ်းၶွႆပိူၼ်ႈ ၼင်ႇႁိုဝ်ပိူၼ်ႈတေလႆႈလူႉလႆႈသုမ်း ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈတိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၵုသူဝ်ႇ ဢမ်ႇမီးဢၵုသူဝ်ႇၵေႃႈဢမ်ႇၸႂ်ႈ၊ မီးဢၵုသူဝ်ႇ ဢမ်ႇမီးၵုသူဝ်ႇၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵွပ်ႈပိူဝ်ႈဝႃႈ မီးမိူင်းၽီ ၵေႃႈတေလႆႈမီးမိူင်းၵူၼ်း၊ မီးမိူင်းၵူၼ်း ၵေႃႈတေလႆႈမီးမိူင်းငရၢႆး။ ပေႃးၸိူင်ႉၼင်ႇၼၼ် ယူႇတီႈႁဝ်းပဵၼ်ၵူၼ်းဝႃႈ ႁဝ်းတေလႆႈၸၢမ်းၸေႈၸိမ်ၽွၼ်းလီႁဝ်း ၼႂ်းမိူင်းၽီၼႆႉ မိူင်းၵူၼ်း ဢမ်ႇၼၼ် တေလႆႈၵႂႃႇတူၵ်းယၢပ်ႇတူၵ်းၵိၼ်းယူႇၼႂ်းမိူင်းငရၢႆး ဢဝေႇၸီႇ မၼ်းၵေႃႈယူႇတီႈၼႂ်းပၢၼ်ပဵၼ်ၵူၼ်း မိုဝ်း 10 ၼိဝ်ႉ တၢင်ႇထီးၸွမ်း ႁူဝ်ပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼ တၢင်းလီ ၵွင်းမူးၵုသူဝ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တပႄးတပၢၼ်း တီႈလႆႈၶုပ်ႉၵၢၼ်ႇဝၢၼ်ႈဝႆႈ ဢဝ်ပိတ်ႉၸေးဝတ်ႉထုငိုၼ်း ၵႂႃႇႁူမ်ႇႁွမ်းပွင်ဝႆႉ တီႈႁဝ်းၶႃႈလႆႈၵႂႃႇပုၵ်ႈၸေႃႇ ၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ တေမႅတ်ႉတႃႇမင်ႇၵလႃႇ ႁေႃးပၼ်ၼႃႇမၸိုဝ်ႈသဵင် ၵူႈၸဝ်ႈၵူႈပႃးၵၼ်တေႃႇတေႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမႅတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇတႆႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃး ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 6 လိူၼ်ပီႈၼွင်ႉတႆး တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ၶႃႈ။ မိူဝ်ႈၼႆႉပဵၼ်လိူၼ် 8 လွင်ႈပထမ လွင်ႈ 4 ၶမ်ႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝၼ်းပႅတ်ႈၵူၺ်းၼႃႇ တၢင်းလီတၢင်းမျၢတ်ႈ ၵေႃႈဢမ်ႇတဵမ်ထူၼ်ႈၸေႇၸုင်ႇ ဢမ်ႇၸႂ်ႈဝၼ်းထုၼ်း မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးပဵၼ်လိူၼ် 8 ဢမ်ႇဝႃႈႁူၺ်ႈလဵဝ်သွင်ႁူၺ်ႈ ပထမ တုတိယ လိူၼ်မႂ်ႇလိူၼ်လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 8 လႄႇၵၼ်ငိူင်ႉဝႄႈဝၼ်းဢင်းၵႃး ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႈပႃး ဢမ်ႇလီတေၸႃႉသိုဝ်ႉၸၢင်ႈမႃးလဵင်ႉ။ မိူဝ်ႈၼႆႉ ယုၵ်ႉၵိတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင်ဢေႃႈ။ ငိူင်ႉဝႄႈၶႃႈ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉမၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်းၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈမိူဝ်ႈၼႆႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တၼ်းတၼ်းယႃႉယႃႉတႃႉ ႁဵတ်းႁႅၵ်ႈလႆႈမိူဝ်ႈၼႆႉ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၵေႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပီ ၶေႉၶဵင်ႇယဝ်ႉ တေလႆႈပေႉယၢၼ်သူး ၶႂၼ်ၽႂ်ပၢႆႈ ၽူႈယႂ်ႇၵူၼ်းလူင် လုၵ်ႈဢွၼ်ႇၵေႃႈယဝ်ႉ ႁွင်ႉၶႂၼ်ၶႂၼ်မႃးမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းဢမရိသၸုၵ်ႉၶႃႈ။ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ်မဵတ်ႉတႃႇဢေးလူ တေႃႇသြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸေႇတွၼ်ႈ ပေႃႈလဵင်ႉမႄႈလဵင်ႉၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၽူႈယႂ်ႇၵူၼ်းလူင် ပိူၼ်ႈၵေႃႈတေမီးတၢင်းမဵတ်ႉတႃႇတြႃး ပၼ်ၼႃႈၵၢၼ်တီႈလီတေႃႇႁဝ်းၼႄႇ၊ ပၼ်ၵိၼ်ပၼ်ယမ်ႉ ပၼ်ၼုင်ႈပၼ်ဝႆ ပၼ်ၵႂႃႇပၼ်ပႆၼႄႇ။ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇသိူဝ်မႅတ်ႉတႃႇတေႃႇဝူဝ်း ႁႂ်ႈၵိၼ်ၼူမ်း ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ႇၵႂႃႇၼႃႈ ၵၼ်တေႃႇတေႃႇၶႃႈ။ မိူၼ်ၼင်ႇမႅဝ်းမႅတ်ႉတႃႇတေႃႇၼူ ပၼ်ႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလဵင်ႉမႂ်ႇ ဢမ်ႇဝႃႈ သိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၸႃႉၸိူဝ်းၼႆႉ ႁဵတ်းလႆႈ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝူင်ႈၼႆႉတႄႉ တေဢဝ်ၽႆးၸပ်းတဵၼ်းတႂ်ႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 7၊ ဝၼ်းၸၼေႇ ဝၼ်းသဝ်ထီႉ 8၊ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 9 ၼႂ်းဝူင်ႈၼႆႉၼေႃႈ။ ၼႂ်းၽွင်းယၢမ်း လိူၼ်ပႅတ်ႇလွင်ႈ ပထမၼႆႉ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ်ပႅတ်ႇလွင်ႈ လိူၼ်ပႅတ်ႇပထမ တေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 17 ပီႈၼွင်ႉႁဝ်းၶႃႈ ၼႂ်းလိူၼ်ႁူၺ်ႇၼႆႉၼေႃႈ။ ယဝ်ႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈ သပ်းလႅင်းၼႄပၼ် ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶဝ်ႈမႃး။ ဢမ်ႇပႆႇလႆႈလိုဝ်ႈၵၢၼ်လိုဝ်ႈငၢၼ်း ပေႃႈၸေးလေး တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၼေႃႈ၊ ပေႃႈၸေးလေး တေၵႂႃႇလူႇဝၼ်းလႂ်ၶႃႈ။ ၶႃႈႁဝ်းတေဢဝ်ၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈသေလႄႈ ဢဝ်ၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈ ၸဝ်ႈတႃႇၼ သၢင်ႈၵၢၼ်းၵမ်ဝႃႈ၊ ၸဝ်ႈတႃႇၼ လူႇတဵၼ်းၶဝ်ႈဝႃႈ၊ ၸဝ်ႈတႃႇၼ လူႇငိုၼ်းၶဝ်ႈဝႃႈ ဢွၼ်တၢင်းတီႈတေၶဝ်ႈဝႃႈ ၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 23 ၼႂ်းလိူၼ်ႁူၺ်ႇထီႉ 7 ၼႆႉယဝ်ႉ။ မိူဝ်ႈၼႆႉ ဝၼ်းထီႉ 6 ယဝ်ႉ၊ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈၶိင်ႇယဝ်ႉဢေႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းတေဢဝ်ၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈ တင်းမူတ်းတင်းသဵင်ႈ လႆႈပဵၼ်ၸဝ်ႈတႃႇၼ ၽဵင်ႇပဵင်းၵၼ် ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၵူႈပီပီဢႃႉ။ မိူၼ်ၼင်ႇတီႈႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်မႃး ၵူႈပီပီၼေႃႈ။ ၵျွင်းၸေႇတီႇထၢတ်ႈလွႆငိူၵ်ႈၼၼ်ႉ ပဵၼ်တီႈၵျၢင်ႉၵမ်ၶဝ်ႈၵမ်ႇမထၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းပဵၼ်လၵ်းသမႃးလူင်ၶႃႈ ပဵၼ်ၽူႈဢၼ်ႁူဝ်ထူဝ်းတၢင်းၸွမ်းပီႈၼွင်ႉတႆးႁဝ်းၶႃႈ။ ဢမ်ႇဝႃႈၸဝ်ႈႁဝ်းၶႃႈ ၵႂႃႇႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈမုၼ်းမေး ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ယၢင်ႇၵေႃႈယဝ်ႉ ႁဵတ်းၶူဝ်ၶၢမ်ႈမႄႈၼမ်ႉဝႃႈ ႁဵတ်းၵျွင်းၵူၼ်းလမ်ဝႃႈ ၸႃႉၸိူဝ်းၼႆႉ ပိုၼ်ၽႄႈသႃႇသၼႃႇ ၵႂႃႇမဵတ်ႉတႃႇပၼ် တၵႃႇ ၼႂ်းဝၢၼ်ႈၼႂ်းၼႃးၵေႃႈယဝ်ႉ ပီႈၼွင်ႉတႆးႁဝ်းလႄႈ ၸဝ်ႈသြႃႇႁဝ်းၶႃႈ တင်းသွင်ၸဝ်ႈသွင်ပႃး ၵဵဝ်ႇၸႃး ဝူၼ်ႉဝႆႉ ႁဵတ်းဝႆႉ သၢင်ႈဝႆႉ ပွင်ဝႆႉပၼ်ႁဝ်း။ ပေႃးၸိူင်ႉၼင်ႇၼၼ် တီႈၵျွင်းၸေႇတီႇထၢတ်ႈလွႆငိူၵ်ႈၵေႃႈ မိူဝ်းၼႃႈၵေႃႈ တေပဵၼ်တီႈလဵပ်ႈႁဵၼ်း ပဵၼ်တီႈလႄႇသဝ်းၶွင်ၵူၼ်းၼႂ်းၶူင်းၵမ်ႇၵမ်ႇၽႃႇလေႃးၵႃႉ။ ၸွႆႈၵၼ်ၶိုင်ပွင်မုၼ်းမေးမႃးယဝ်ႉ။ မိူဝ်ႈလဵဝ် ဝိႁႃရၵျွင်းလူင် ၶိုၼ်ႈမႃးထႅင်ႈႁႃႈထၢပ်ႈယဝ်ႉ တီႈႁဝ်းလႆႈၸွႆႈၵၼ်ပဵၼ်ၸဝ်ႈတႃႇၼ ၸေႇတီႇၵွင်းမူး ၵူၼ်းၵေႃႈၵႂႃႇၵႂႃႇမႃးမႃး လႆႈၵႂႃႇလႄႇတီႈလမ်းပုၼ်း လႆႈၵႂႃႇလႄႇတီႈတူင်ႇဝဵင်း ၸႄႈဝဵင်းလီႉ ဢူဝ်း ပိူၼ်ႈၵေႃႈလႆႈၵႂႃႇၵူမ်ႈၵွမ်ႈၼွမ်းဝႆႈ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ၵုသူဝ်ႇယႂ်ႇၼႃႇၶႃႈ ပၢၼ်ၵူၼ်းႁဝ်းလႆႈႁဵတ်းႁၢင်ႈသၢင်ႈပွင်ဝႆႉ ၵုသူဝ်ႇႁဝ်းၵေႃႈတေလႆႈၸၢမ်း တေဢဝ်ၸၢတ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်ႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ၵေႃႈတေလႆႈၶျၢမ်းသႃႇ။ မိူဝ်ႈလဵဝ်ႁဵတ်းဝႆႉလူး မိူဝ်းၼႃႈလူး ပိူၼ်ႈမီးၶႂ်ႈမီးမိူၼ်ၼင်ႇပိူၼ်ႈၼႄႇ။ ၸႃႉၸိူဝ်းၼႆႉ ဝူၼ်ႉဢဝ်ၶႃႈ ၽႂ်လႆႈႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႆႈၶႂ်ႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်လႆႈၵဵဝ်ႇၸႃး ၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ ၵွပ်ႈပိူဝ်ႈသဵတ်ႈၸႃႇတြႃး သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိူင်ပၼ် ၽူႈမီးတၢင်းသတ်ႉထႃး ၸေႇတၼႃႇၸိုမ်း ယုမ်ႇယမ်တႄႉ ၼပ်ႉယမ်တႄႉၼေႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ မိူၼ်ၼင်ႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ဢၼ်ၼႆႉယူႇၽၢႆႇတူၵ်းမႄႈၼမ်ႉပိงၶႃႈ။ ပေႃးယူႇၽၢႆႇဢွၵ်ႇမႄႈၼမ်ႉပိงၵေႃႈ တေပဵၼ်တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်၊ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်းသၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး တေဢဝ်တၢင်းသၢမ်ၽႄ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငၢတ်ႈ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄၾႆးလႅင် ၽႅပ်ႉမႅပ်ႈ တီႈၵျေႃႇလႄး။ ပူၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈၶႃႈ။ ၼၼ်ႉၼႃႇ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး။ တၢင်းၶျႆးပရႃႇၵၢၼ် မိူင်းၽၢင် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းဢေႃႈ။ လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႉ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇၵႂၢမ်းပူၼ်ႉဢွၼ်ပၢၼ်ၼၢႆးႁဝ်း ပေႃးပဵၼ်သၢင်ႈပဵၼ်ၸၢင်ႈ ပေႃးၶႂ်ႈထၢၵ်ႈ ပိူၼ်ႈႁႂ်ႈထၢၵ်ႈမိူဝ်ႈၼုမ်ႇၶႃႈ။ တၢင်းယုမ်ႇယမ်ၼပ်ႉယမ် လူဝ်ႇမေႃယုမ်ႇယမ်ၼပ်ႉယမ် မိူဝ်ႈႁဝ်းတိုၵ်ႉပဵၼ်မၢဝ်ႇပဵၼ်သၢဝ်ၶႃႈ။ ပေႃးတေႁၢဝ်လူး ပိူၼ်ႈႁႂ်ႈႁၢဝ်ၶၢဝ်းၸမ်တေၼွၼ်းၶႃႈ။ ပေႃးတေတိူင်ႇတေယွၼ်းလူး ႁႂ်ႈႁဝ်းႁူႉၸၵ်းသူးတွင်းတိူင်ႇ တီႈပွင်ႇၼမ်ႉတွၼ်း ၸင်ႇၵွႆႈယွၼ်းသူးတွင်းတိူင်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵွပ်ႈလႆႈႁၵ်ႉလိူဝ်ၸႂ် ႁၵ်ႉၵူၼ်းဢိင်ၵူၼ်းလႅၼ် ၼမ်ႉတႃလိူတ်ႇမႆႈ ၶႂ်ႈယွႆႉယွတ်ႈ ၸူးၵီႈၶေႃ ၵၢင်ၸႂ်ယိင်ႈၶေႃးသေ သိမ်းသိုင်ႇၼႂ်းၸႂ်ယူႇၵေႃႈ ႁႂ်ႈယူႇၼႂ်းၸႂ်။ ဢေႃႈ ၵေႃႉသုမ်း ၵေႃႉသုမ်းတၢင်းႁၵ်ႉ ၵၢင်ၸႂ် ၵေႃႉသုမ်းတၢင်းႁၵ်ႉၵူၺ်း။ ၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ပတ်ႉတႃႇ သႃႇထု ဢၼုမေႃးတၼႃႇ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း သြႃႇသမႃး သြႃႇတေႃႇၸဝ်ႈၽိၵ်ႈ ၽူႈၶႅၼ်ႇၽူႈလူင်လႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းၶႃႈ တီႈလႆႈသျႄးပၼ်လႄႈ ၸွမ်းထွမ်ႇၸွမ်းတူၺ်း ၸွမ်းထွမ်ႇၸွမ်းယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း တၢင်းၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃး တီႈလႆႈၵႂႃႇပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ႁူမ်ႇႁွမ်းပွင်ပိတ်ႉၸေးဝတ်ႉထုငိုၼ်းၵၼ် တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ တၢင်းၵဵင်းလၢဝ် ဝဵင်းၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈၼေႃႈ။ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ၵႂႃႇပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းႁႅင်ၶႃႈဢေႃႈ။ ၼႂ်းဝဵင်းႁႅင်ၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင်ၼႆႉ ပီႈၼွင်ႉႁဝ်းၶႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ် သၢမ်ပူး ၵႂႃႇတီႈသၼ်ယွမ်ဢေႃႈ သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ ဢိူင်ႇပဵင်းလူင် တၢင်းဢိူင်ႇ မီးတီႈၼၼ်ႈတီႈလဵဝ်ၼေႃႈ။ မိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ထႅင်ႈၶဝ်ႈမႃးထႅင်ႈယဝ်ႉၶႃႈ။ တၼ်းၶိုတ်းယူႇၼေႃႈ ၸိူဝ်းၸမ်ႉပႆႇလႆႈႁူမ်ႈႁွမ်းပွင်ၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼွင်ႉယိင်းသၢဝ် ၸၼိၼၢတ်ႈ ၸႆးၽိၼ်ႇၺေႃးၽၢတ်ႈၶႃႈ ပီႈၼွင်ႉတၢင်းဝၢၼ်ႈပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႇ လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈလုမ်းလမ်လုမ်းလႃး ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်း သၢင်ႈပႃႇရမီႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူၵ်းၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼႃႈႁိူၼ်းတႃယေး ၶွင်ၸၢႆးၼွႆႉ ၼၢမ်ၸွႆႉၶႃႈ ပဵၼ်ၸဝ်ႈတႃႇၼ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သွင်ၶၼ် 20 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ၵၢၼ်လီၵွင်မူးၵုသူဝ်ႇ ၸဝ်ႈတႃႇၼ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးဝၸရၵွၼ်း ၸႆးၽိၼ်ႇၺေႃးၽၢတ်ႈ ဢူဝ်း ပီႈၼွင်ႉတၢင်းပၢင်ပွႆးၶႃႈ ပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႇ ပဵၼ်ၸဝ်ႈတႃႇၼ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ၶဝ်ႈမႃးထႅင်ႈ ပႅတ်ႇၶၼ် 80 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈမီးၵုင်ႇမီးမုၼ် ပေႃႈၵိူတ်ႇမႄႈၵိူတ်ႇ လႄႈ ၽူႈႁဵတ်းဝတ်ႉႁဵတ်းၵၢမ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၵၢၼ်လီၵွင်မူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၼၢင်းၽူး ၸၢႆးထတ်း ႁူမ်ႈလူၺ်ႈၼႃႈႁိူၼ်းတႃယေးဢေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ တင်းၽူဝ်လႄႈမေး ပဵၼ်ဝတ်ႉထုငိုၼ်း သၢင်ႈပႃႇရမီႇ ႁူမ်ႈႁွမ်းပွင်မႃးထႅင်ႈ သွင်ၶၼ် 20 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၼၢင်းလူႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ တႃႇဝုၼ်ႇပုၼ်ႈၽွၼ်းၼိုင်ႈၵေႃႈ ႁဵတ်းႁၢင်ႈသၢင်ႈပွင် ဝႆႉတႃႇၸၢတ်ႈၼႆႉၸၢတ်ႈၼႃႈ လႄႈ ပုၼ်ႈၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် ၸိုဝ်ႈဝႃႈ ပေႃႈၸေးႁိူင်း မႄႈပႃႈၽူင်းၶႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတီႈလႆႈလေႃႇမူၼ်းတူၼ်းၸႂ်ပၼ်မိူဝ်ႈၵႆႈ ပဵၼ်ၵႂၢမ်းၶွင်ၼၢင်းၼၢင်း ၽူႈပဵၼ်ဢမတ ၽူႈႁွင်ႉၵႂၢမ်းၼၢင်းယိင်းၶႃႈ။ ဢလူဝ်း ထွမ်ႇမိူဝ်ႈလႂ်ၵေႃႈ မူၼ်ႈၸႂ်ယူႇတႃႇသေႇၶႃႈၼေႃႈ။ ၵၢင်ၸႂ်ၵေႃႈသုမ်းတၢင်းႁၵ်ႉ တၢင်းႁၵ်ႉၼင်ႇႁိုဝ်တေမၼ်ႈၵိုမ်း မၢဝ်ႇလႄႈသၢဝ် သၢဝ်လႄႈမၢဝ်ႇ ယိင်းလႄႈၸၢႆး ၸၢႆးလႄႈယိင်းၶႃႈ။ မၼ်းၵဵဝ်ႇလူၺ်ႈလွင်ႈဝႃႇသၼႃႇ ၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်း။ မွင်းၵေႃႉၵိူတ်ႇမႃးပဵၼ်ၵူၼ်း တေႁဵတ်းႁႂ်ႈပိူၼ်ႈတႅၵ်ႇယႃႉယုင်ႈယၢႆးတေႃႇၵၼ် ႁႂ်ႈပိူၼ်ႈမေႃးမေး ႁႂ်ႈပိူၼ်ႈပႅတ်ႈၵၼ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵိူတ်ႇပဵၼ်ၵူၼ်းထႅင်ႈၸၢတ်ႈလႂ်ပၢၼ်လႂ်ၵေႃႈ ပဵၼ်ၵူၼ်းၽၢၼ်ၵေႃႉႁၵ်ႉၼႄႇ ၽၢၼ်ၽူဝ်ၽၢၼ်မေးၼႄႇ ၽၢၼ်ၼႃႈႁိူၼ်းတႃယေး ၽၢၼ်ပီႈၸေးၼႄႇ ယူႇၼႂ်းၵုသူဝ်ႇလႄႈ ဢၵုသူဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ ၸွင်ႇႁၼ်ၶႃႈ မွင်းၵေႃႉၼႄႇ ဢလူဝ်းလူဝ်း ပိူၼ်ႈၵိူတ်ႇပဵၼ်ၵူၼ်းမူၼ်ႈပဵၼ်ႁၢင်ႈ တူဝ်ႁၢင်ႈလီမဝ်ႇၵႃး တူဝ်ၵေႃႈလဝ်းထႅင်ႈ လဝ်းမဝ်ႇၵႃး ၸႂ်ပိူၼ်ႈၼႆႉၵေႃႈ ႁၢင်ႈလီထႅင်ႈ မီးတၢင်းမဵတ်ႉတႃႇတြႃး ၽူဝ်လႄႈမေး မေးလႄႈၽူဝ် ပိူၼ်ႈႁၵ်ႉၵၼ်ပႅင်းၵၼ် မီးၼႃႈႁိူၼ်းတႃယေး တီႈၶိုၼ်ႈယႂ်ႇမၼ်ႈၵိုမ်း ဢမ်ႇပေႃႉဢမ်ႇႁႅၼ် ဢမ်ႇငႅၼ်း ဢမ်ႇပေႉၵိၼ်ၵၼ် ၸၢတ်ႈၸိူဝ်းၼႆႉၵေႃႈ ပဵၼ်ၵုသူဝ်ႇၽွၼ်းလီၶွင်ပိူၼ်ႈ ၵွပ်ႈပိူဝ်ႈဝႃႈ ၵုသူဝ်ႇပိူၼ်ႈၼၼ်ႉ မၼ်းၼမ်သေဢၵုသူဝ်ႇၼေႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ပၢၼ်ၵူၼ်းမွင်ၵေႃႉ တေပၢႆႈတေမႅပ်ႇ လႅတ်းတၢၼ်ႇလႂ် သိူင်ႇသိမ်း ၶႅၼ်ႇတၢၼ်ႇလႂ် ၵူၺ်းၼႃႇဝႃႈ ဝူတ်ႈၵၢမ်ႇၼၼ်ႉ ၸွမ်းႁဝ်းယူႇတႃႇသေႇ။ ထိုင်ၽွင်းယၢမ်းဝူတ်ႈၵၢမ်ႇ တၢၼ်ႇတီႈလႆႈပေႉ တၢၼ်ႇတီႈဝူတ်ႈၵၢမ်ႇတေဢဝ်ၶိုၼ်းႁဝ်း ပႅၵ်ႉသမ်ႉဝႃႈ ပၢႆႈၵႂႃႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ဝူတ်ႈၵၢမ်ႇၼၼ်ႉ ၸွမ်းလႆႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် တေပွင်ၵၢၼ်လီၵေႃႈ မူႇၵုသူဝ်ႇ ၶႂ်ႈသၢင်ႈပႃႇရမီႇၼႂ်းပၢၼ်ၵူၼ်း တၼ်းၶိုတ်းၵၼ်ယူႇၶႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် တင်းၽူဝ်တင်းမေး ပေႃႈမႄႈလုၵ်ႈ တေႁူမ်ႈႁွမ်းပွင်ၵၼ်။ ပၢၼ်ၵူၼ်းႁဝ်း လႆႈမႃးၵိူတ်ႇပဵၼ်ၽူဝ်ပဵၼ်မေးၵၼ်ဝႃႈ လႆႈမႃးၵိူတ်ႇမီးလုၵ်ႈမီးလၢင်း ႁူမ်ႈႁွမ်းၵၼ်ဝႃႈ မိူဝ်းၼႃႈႁဝ်း တေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် တေဢမ်ႇလႆႈၽၢၼ်ပေႃႈၽၢၼ်မႄႈ တေဢမ်ႇလႆႈၽၢၼ်ႁိူၼ်းၽၢၼ်ယေး တေဢမ်ႇလႆႈၽၢၼ်ပီႈၸေး မီးၽူဝ်မီးမေးၵေႃႈ ပဵၼ်ဢၼ်ယုမ်ႇယမ်ၼပ်ႉယမ်တေႃႇၵၼ်လႄႈ မီးၵေႃႈၸွႆႈၵၼ်ႁဵတ်းႁၢင်ႈသၢင်ႈပွင် တုၵ်ႉႁူမ်ႈၶီႈလီႁူမ်ႈၸၢမ် ၸေႇတၼႃႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈမီးတၢင်းၶတ်းၸႂ် ၽတ်းႁေႃႈၽိုၼ်ၽႄပျႃးၼႄ ၵူႈမိူဝ်ႈၵူႈဝၼ်း။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေး ဝတ်ႉထုငိုၼ်းလႆႈ တီႈလဵဝ်ၵူၺ်းၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ တၢင်းလၢၼ်ႇ 2 ပုၼ်ႉၼေႃႈ။ တၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵူဝ်ၵႂႃႇတီႈသႅင်ႇႁိူၼ်းၶွင်ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ်ၵဵင်းသႅၼ်ၼႆဢေႃႈ။ ပေႃးယူႇတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ၊ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း၊ ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈဢေႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းႁၢႆးၶႃႈ၊ တူင်ႇဝဵင်းၸႄႈဝဵင်းမိူင်းၵဵင်းႁၢႆးၼႆႉ ၸႃႉၸိူဝ်းၼႆႉၼေႃႈ၊ ၵႂႃႇပုၵ်ႈၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ယူႇတၢင်းဢိူင်ႇဝဵင်းၶျႆး ၸႃႉၸိူဝ်းၼႆႉၼေႃႈ၊ ၼႂ်းတူင်ႇဝဵင်းၸႄႈဝဵင်းမိူင်းၵဵင်းႁၢႆး ၵူဝ်ၵႂႃႇတီႈဢိူင်ႇဝဵင်းၶျႆးၵေႃႈလႆႈၶႃႈ။ ပေႃးၶဝ်ႈမႃးၼႂ်းဝဵင်းယဝ်ႉ လူတ်ႉလႃးၵႃးၶီႇမၼ်းၼမ်ၼႃႇ ၸႃႉၸိူဝ်းၼႆႉၼေႃႈ၊ ၵႂႃႇယၢပ်ႇမႃးယၢပ်ႇ ၸႃႉၸိူဝ်းၼႆႉ ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈတႆးတႃႈလေႃႉ သွႆး 3 ပွၵ်ႉမူႇတီႈ 18 ဢိူင်ႇဝဵင်းၶျႆးၼၼ်ႉၶႃႈ။ ၶဝ်ႈၵႂႃႇၼႂ်းသွႆး 3 ၶဝ်ႈၵႂႃႇယဝ်ႉ မွၵ်ႈ 50 ယၢင်ႈ 50 ဝႃး တွင်ႈထၢမ်ႁႃႁိူၼ်း မႄႈပႃႈဝိလႆး တီႈပိူၼ်ႈၵႅတ်းၶူဝ်း ႁပ်ႉၵိၼ်ၸၢင်ႈ ၵႅတ်းၶူဝ်း ႁပ်ႉၵိၼ်ၸၢင်ႈ ယဵပ်ႉၶူဝ် ၸိုဝ်ႈဝႃႈ မႄႈပႃႈဝိလႆး တီႈဝၢၼ်ႈတႆးတႃႈလေႃႉ ၼႂ်းဢိူင်ႇၶွင်ဝဵင်းၶျႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ဢမ်ႇၼၼ် တေမႃးတီႈၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ဝၼ်းၸၼေႇ ဝၼ်းသဝ်တီႈ 8 တၼင်းၼူၺ်ႇ ဝၼ်းတိတ်ႉတီႈ 9 ၼႂ်းဝူင်ႈၼႆႉၼေႃႈ။ တႃႇတီႈတေၵႂႃႇလူင်းၼႃႈၵၢၼ်မႂ်ႇၵေႃႈ လႆႈတင်းသၢမ်ဝၼ်းၼႆႉၶႃႈၼေႃႈ၊ ဝၼ်းတီႈ 7 ဝၼ်းတီႈ 8 တီႈ 9။ ၵူၺ်းၼႃႇဝႃႈ တႃႇတီႈတေႁပ်ႉလုၵ်ႈၵိၼ်ၸၢင်ႈမႂ်ႇ တႃႇတီႈတေၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးႁဵတ်းၵၢၼ်တီႈလဵဝ်ၵၼ် ၸႃႉၸိူဝ်းၼႆႉ ဝၼ်းၸၼေႇ ဝၼ်းသဝ်တီႈ 8 ၼၼ်ႉ ငိူင်ႉဝႄႈၼေႃႈ၊ မၼ်းပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းတီႈ 7 လႄႈ ဝၼ်းတီႈ 9 လႆႈလီၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် ၵႂၢင်ႈယႂ်ႇတၢၼ်ႇလႂ် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵူဝ်ႇမႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈ၊ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတႄႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ လိူၼ်ပီႈၼွင်ႉတႆး တင်းမိူင်းတႆးလႄႈမိူင်းထႆး ပဵၼ်လိူၼ် 8 ပထမ လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု၊ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်တႄႉ မိူဝ်ႈၽုၵ်ႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ဢဝ်ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ တႃႇတီႈတေႁဵတ်းႁိူၼ်းၼႄႇ မႆႉတူင် မႆႉၵွၼ်ႈ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ငိူင်ႉဝႄႈၶႃႈ ယႃႇပေၵိုင်ႉၵၢင်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉၶႃႈ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ မိူဝ်ႈၽုၵ်ႈပဵၼ်ဝၼ်းဢွၼ်တၢင်းသုတ်းယဝ်ႉ သိုပ်ႇႁဵတ်းၵႂႃႇၵေႃႈ ၶႅမ်ႉလီၼႃႇ။ သိုဝ်ႉသတ်းလဵင်ႉ ငိူင်ႉဝႄႈမႃႉမဵဝ်းလဵဝ် သတ်းလႆႈၵူႈၸိူဝ်ႉၵူႈပိူင် သိုဝ်ႉၽၢၵ်ႇပိူၼ်ႈလဵင်ႉ ၸႃႉၸိူဝ်းၼႆႉၼေႃႈ။ တၢင်းႁိူင်းပိုင်ႈသႂ်ႇၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႇ သီႇသီႇၼႃႈမိူင်း ပဵၼ်ဢၼ်တဵတ်ႇယဵၼ်ၶိုၼ်ႈယႂ်ႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ၼင်ႇပၢတ်ႇသထေး ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈယဝ်ႉ ဢႃႇၼႃႇၼမ်ႉတွၼ်း တေလႆႈမိူၼ်ၼင်ႇ ရႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တီႈပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇဢေႃႈ။ ၶူဝ်းၵုၼ်ႇဢၼ်လႂ်မၼ်းတူင်ႉၼိုင် လႆႈၶၢႆႁေပွၵ်ႈ သုတ်းၶၢႆႉၶႃႈ မိူဝ်ႈၽုၵ်ႈၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်မႃးၶႃႈ။ ပေႃးလွင်ႈၽုၵ်ႈသွမ်ႈတႄႉ မိူဝ်ႈၽုၵ်ႈဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၼေႃႈ။ ပေႃႈလဵင်ႉမႄႈလဵင်ႉ သူၼ်ၶဝ်ႈၶႄႇၶႃႈ ၽုၵ်ႈသွမ်ႈၵၼ်လႆႈလီၶႃႈ မိူဝ်ႈၽုၵ်ႈၼေႃႈ။ သႂ်ႇၽုၼ်ႇသႂ်ႇပုၺ်ႇၵေႃႈလႆႈလီ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၼမ်ႉတဵမ်ၶွင်တဵမ်ႁႆထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉပႃးထႅင်ႈ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ပၢႆဢမ်ႇပေႃးၸွမ်းၵၢၼ်ၵျွင်းၼႆႉ မူၼ်ႉမႄးဝႃႈ ၵႄႈၶႆၵေႃႇတင်ႈပုၵ်းတင်ႈဝႃႈ ဢလူဝ်ႇလူဝ်ႇ ၸဝ်ႈတၵႃႇၸွႆႈထႅမ်ၼမ်ၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းပႄႉလုၵ်ႈဝၼ်း တေပဵၼ် 10 မူင်းၶႂၢႆးၵၢင်ၼႂ် ထိုင်ၵၢင်ဝၼ်းတဵင်ႈ ပဵၼ်ၽွင်းယၢမ်း ၸဝ်ႈယႃႇဝိထေႇႁရၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ၶႅမ်ႉၼႃႇၶႃႈ။ ၶိင်ႇၼၼ်ႉ တီႈတေသိုဝ်ႉလူတ်ႉလႃးၵႃးၶီႇတေႃႉ ၶဝ်ႈႁိူၼ်းၶဝ်ႈယေးၵၼ် ဢဝ်သႅင်ဢဝ်ၶမ်း သိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းၵၼ်ဝႆႉ ဢဝ်ငိုၼ်းၶဝ်ႈပၢၼ်ငိုၼ်း ၸႃႉၸိူဝ်းၼႆႉၼေႃႈ။ မိူဝ်ႈၽုၵ်ႈၶႅမ်ႉလီၼႃႇၶႃႈ။ သိုဝ်ႉၶၢႆတီႈလိၼ်ၵၼ် ၸႃႉၸိူဝ်းၼႆႉ ၶိင်ႇၼၼ်ႉၶႅမ်ႉၼႃႇ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၶိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မႃးၼွၵ်ႈဝဵင်းၵေႃႈ မႃးတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႉၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်ႇ ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ ယဝ်ႉၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသရၽီး ပီႈၼွင်ႉႁၢင်လူင် လွႆၶမ်းၶႃႈ တေၵႂႃႇပုၵ်ႈၸေႃႇၵူႈၵႃႈ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူႈပွၼ်းႁဝ်း တီႈမီးငဝ်ႈမႆႉၺွင်ႇၼမ်ၼမ် ၶဝ်ႈဝၢႆႇၼႃႈၶဝ်ႈ လုၵ်ႉတီႈ 5 ႁွင်ႈတီႈ 5 ၸပ်းတၢင်းလူင်ၼႆႉၼေႃႈ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈၵျွင်းဝတ်ႉၽြႃးသိင် ၵေႃႈယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး သိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းဝူင်ႈၼႆႉၵေႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ဝၼ်းၸၼေႇ ဝၼ်းသဝ်တီႈ 8 တၼင်းၼူၺ်ႇ ဝၼ်းတိတ်ႉတီႈ 9 ၶႅမ်ႉလီၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် လၢင်းၶိူဝ်း မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ။ ႁူမ်ႈႁွမ်းပွင်လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်းဢေႃႈ ယူႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 လႆႈၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈ တီႈၼင်ႇၽိူၵ်ႇဢၢင်ႇၶၢဝ်လႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ဝၼ်းၸၼေႇ ဝၼ်းသဝ်တီႈ 8 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 9 ၼႂ်းဝူင်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵွႆႇတႆႈၼႃႈ ၶိမ်ၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵေႃႈမုၼႃႇၽြႃးပဵၼ်ၸဝ်ႈလႆႈ ၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ၵၢင်ၶမ်ႈ 7 မူင်း 9 မိၼိတ်ႉ တေဢဝ်ၽႆးၸပ်းတဵၼ်းတႆႈ တဵၼ်းၸေႈသုတ်းတႆႈ တေသဵင်ႈလၢႆမူင်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ႁႂ်ႈၵႂႃႇႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ဢၼ်ၼႆႉပဵၼ်တၢင်းၵျၢင်ႉၵမ် ၼပ်ႉယမ်ၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ၶွင်လီၶွင်မျၢတ်ႈ ၸၢမ်ႇထုင်းလီ ၸၢမ်ႇထုင်းမျၢတ်ႈ ၶွင်ၶိူဝ်းတႆးႁဝ်း ၽူႈလႂ်ၸဝ်ႈလႂ်ၵေႃႉလႂ် မေႃၵျၢင်ႉမေႃၵမ် မေႃၼပ်ႉယမ်ၵေႃႈ ပၢၼ်ၵူၼ်းၵေႃႈ တေဢမ်ႇလႆႈတူၵ်းယၢပ်ႇတူၵ်းၶိၼ်း ယိင်းလႄႈၸၢႆး ၸၢႆးလႄႈယိင်း တေလႆႈပုၵ်ႈၸေႃႇၵူဝ်းၵွႆႇတႆႈ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ်မႃးတႃႇသေႇ ပွင်ႇၸႂ်လီၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၵျွႆႉလူင်းမႃး ၵျွၼ်ႉမျွၵ်ႉပၼ် ၸဵမ်တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇမႂ်ႇသုင် လႆႈသၢင်ႈပႃႇရမီႇသေလႄႈ လႆႈၸၢမ်ႇၸေႈၸိမ်ႇ ပိတ်ႉၸေးငိုၼ်းၶမ်း ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။